မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်မေႇ ပီၶရိတ်ႉ 2021 လၵ်းၼီႈပီတႆး 2115 ၼီႈ လိူၼ် 6 လွင်ႈ 3 ၶမ်ႈ ဝၼ်းသုၵ်း ႁွင်ႈပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ပေႃးဝႃႈပုၼ်ႈၽွၼ်းလၢႆးၵၢၼ် ပဵၼ်ၸၢႆးမိူင်းသေ ၸၢႆးယီႈၽူင်း တင်းၶႃႈႁဝ်း ၼၢင်းယႂ်ႇႁွမ် တေႁူမ်ႈၵၼ်လဝ်ႈလၢတ်ႈၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ မိူင်းတႆးပွတ်းဢွၵ်ႇၶူင်း တီႈဝဵင်းတႃႈၶီႈလဵၵ်းၼၼ်ႉ ၸဝ်ႈတူၼ်ၶူးၽူႈၵွၼ်းဝတ်ႉဝၢၼ်ႈႁွင်ႇ ဢိူင်ႇႁွင်ႈလုၵ်ႉ ၸုၵ်းၾၢႆႇၵူၼ်းမိူင်းသေ ၵႅတ်ႇၵင်ႈတီႈလိၼ်ၸွမ်းၵူၼ်းမိူင်းလႄႈ ၺႃးၶွမ်ႇပၼီႇႁူင်ပၢၼ်းၶွင်ဝႃႉ UWSA ၸႅင်ႈၵႂၢမ်းၸႂ်းတြႃး။ မိူဝ်ႈပူၼ်ႉမႃး 2-3 ပီၼၼ်ႉ လွင်ႈသိုၵ်းမၢၼ်ႈယိုတ်းတီႈလိၼ် ဢဝ်ပၼ်ၶွမ်ႇပၼီႇဝႃႉၼႆႉ လုမ်းတြႃးတႅပ်းတတ်းပၼ်ၵူၼ်းမိူင်းပႄႉယဝ်ႉသေတႃႉ ၾၢႆႇၶွမ်ႇပၼီႇႁူင်ပၢၼ်း ဢမ်ႇယွမ်းပွႆႇပၼ်တီႈလိၼ်သေ သိုပ်ႇလွမ်ႉႁူဝ်ႉဝႆႉ။ ၵူၼ်းဝၢၼ်ႈၵူၼ်းမိူင်း တင်းၸဝ်ႈတူၼ်ၶူး ဢမ်ႇယွမ်းၵၢၼ်ႉပၼ်။ ၾၢႆႇၶွမ်ႇပၼီႇဝႃႉႁူင်ပၢၼ်းၵေႃႈ မၢပ်ႇၼႄးၸဝ်ႈတူၼ်ၶူးၽူႈၵွၼ်းဝတ်ႉဝၢၼ်ႈႁွင်ႇ ႁွင်ႈလုၵ်ႉ ၽိတ်းၶေႃႈတိုဝ်းၵမ်ယႃႈႁၢၼ်းၼႆသေ ၸႅင်ႈၵႂၢမ်းၸႂ်းတြႃးထႅင်ႈ။ ၼႂ်းဝၼ်းထီႉ 28 မေႇၼႆႉ ၸုမ်းသင်ၶၼႃႇယၵ တေမွၵ်ႇႁွင်ႉၸဝ်ႈတူၼ်ၶူးဝၢၼ်ႈႁွင်ႇ ႁွင်ႈလုၵ်ႉ ၵႂႃႇထတ်းဝႃႈၼင်ႇၼႆလႄႈ ၵူၼ်းဝၢၼ်ႈၵူၼ်းသူၼ်ၵေႃႈ တေၵႂႃႇၸွမ်းတၢင်းဝၢၼ်ႈတၢင်းသူၼ်ဝႃႈၼႆ။ ၽွင်းၵူၼ်းၼုမ်ႇသႅၼ်းႁုၼ်ႈမႂ်ႇ သၢၼ်မိုဝ်းၵၼ်ဝၢင်းၽႅၼ် လိုပ်ႈတိုၵ်းၸုမ်းသိုၵ်းမၢၼ်ႈယိုတ်းဢႃႇၼႃႇယူႇၼၼ်ႉ ၼႂ်းမိူင်းတႆးပွတ်းႁွင်ႇ တင်းသီႇပေႃႉ ၼမ်ႉတူႈသမ်ႉ သိုၵ်းဢူၺ်းလီပွတ်းႁွင်ႇ ဢၼ်မီးတပ်ႉသိုၵ်း SSPP တင်း TNLA ပဵၼ်ပၢင်တိုၵ်းပိုတ်းယိုဝ်းၵၼ်တင်း RCSS လႄႈ ၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈယၢၼ်ႁိူၼ်းယေးတီႈယူႇထႅင်ႈႁဵင်ပၢႆ။ ယၢမ်းလဵဝ် တီႈၵျွင်းမုၼ်ၸဝ်ႈဝၢၼ်ႈၸိင်း မီးၵူၼ်းပၢႆႈၽေးႁဵင်ပၢႆ။ ပၢင်တိုၵ်းၼႆႉ တႄႇပဵၼ်မႃးၼပ်ႉႁူဝ်လိူၼ်။ ၵူၼ်းပၢႆႈၽေးသိုၵ်း ဢၼ်မီးတီႈၵျွင်းယေႇႁေႃႇ ဝဵင်းသီႇပေႃႉ 400 ပၢႆၼၼ်ႉၵေႃႈ ႁူပ်ႉတၢင်းယၢပ်ႇၽိုတ်ႇလႄႈ လႆႈၶၢႆႉၵႂႃႇယူႇဝႆႉတီႈၵျွင်းတူင်ႈၸၢင်ႉ။ ယၢမ်းလဵဝ် ယၢပ်ႇၽိုတ်ႇတႃႇယူႇတႃႇၵိၼ် သုတ်းယႃႈယႃ ၸိူဝ်းၼႆႉဢမ်ႇၵႃး ၾႆးၼမ်ႉၸိူဝ်းၼႆႉၵေႃႈ တႃႇၸႂ်ႉဢမ်ႇၵုမ်ႇထူၼ်ႈ။ ယွၼ်ႉၸုမ်းသိုၵ်းၼႂ်းမိူင်းတႆးၼင်ႇၵၼ် ပိုတ်းယိုဝ်းၵၼ် ႁိမ်တီႈယူႇၵၼ် ၶႅင်ႇၶႂၢၵ်ႈၼႃႈလိၼ်ၵၼ်လႄႈ ပဵၼ်ပၢင်တိုၵ်းသိုၵ်းသိူဝ် ၵူၼ်းမိူင်းတႆး 3000 ပၢႆ ႁၢမ်းတီႈယူႇ လႆႈပၢႆႈယၢၼ်ႁိူၼ်းယေးဝႆႉ။ ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇ ႁွၼ်ႈထဝ်ႈၵူတ်ႇထတ်းတီႉၺွပ်း ၵူၼ်းၼုမ်ႇၸိူဝ်းၵႂႃႇမႃးၼႂ်းဝဵင်းတူၼ်ႈတီးလႄႈ ၵူၼ်းၼုမ်ႇၺႃးသိုၵ်းမၢၼ်ႈတီႉၵႂႃႇလၢႆလၢႆၵေႃႉ။ မိူဝ်ႈဝၼ်းထီႉ 26 ၼၼ်ႉ ၵူၼ်းၼုမ်ႇလုၵ်ႉဝဵင်းမႂ်ႇဢေးသႃႇယႃႇ ၶိုၼ်ႈမႃးတီႈဝဵင်းတူၼ်ႈတီး ၺႃးတီႉၵႂႃႇႁႃႈၵေႃႉ။ ၸိူင်ႉၼၼ်ၼင်ႇၵဝ်ႇ တၢင်းမိူင်းတႆးပွတ်းႁွင်ႇၵေႃႈ ၵူၼ်းၼုမ်ႇၸိူဝ်းႁႃငိုၼ်းၵွင်ႈၵၢင် တႃႇၸွႆႈထႅမ်ၵူၼ်းၺႃးၽေးသိုၵ်းသိူဝ်ၼၼ်ႉ ၺႃးၸုမ်းသိုၵ်းမၢၼ်ႈၸႂ်ႉဢဵၼ်ႁႅင်း ပေႃႉထုပ်ႉတီႉၺွပ်းလႄႈၼၼ်ႉၵေႃႈ ၺႃးတီႉၵႂႃႇထႅင်ႈ။ ၼႂ်းၼၼ်ႉ ယင်းပႃးႁၢတ်ႈႁၢႆး ဢၼ်ဢႃႇယုပႆႇတဵမ် 18။ ၵူၼ်းႁိူၼ်းၵူၼ်းယေး ယွၼ်းၵႂႃႇႁူပ်ႉထူပ်းၵေႃႈ ဢမ်ႇပၼ်ႁူပ်ႉ။ ပူၼ်ႉမႃး 3-4 ဝၼ်းၼၼ်ႉ တၢင်းပွတ်းလႅၼ်လိၼ်တႆး ယၢင်းလႅင် ၼႂ်းၸႄႈဝဵင်းၽၢႆၶုၼ် ပၢင်လွင်း ၸိူဝ်းၼႆႉၵေႃႈ တပ်ႉသိုၵ်းၵႅတ်ႇၵင်ႈၵူၼ်းမိူင်း ဢၼ်ၵူၼ်းၼုမ်ႇၵေႃႇတင်ႈ တႃႇလုၵ်ႉၽိုၼ်ႉသိုၵ်းယိုတ်းဢႃႇၼႃႇၼၼ်ႉ လေႃႇတိုၵ်းတပ်ႉပလိၵ်ႈထၢၼ်သိုၵ်းမၢၼ်ႈလၢႆတီႈလႄႈ ၵူၼ်းသိုၵ်းမၢၼ်ႈတၢႆၼပ်ႉႁူဝ်သိပ်း။ ၵွပ်ႈၼင်ႇၼၼ်လႄႈ လွင်ႈၵူတ်ႇထတ်းတီႉၺွပ်းၵူၼ်းၼုမ်ႇ ၼႂ်းမိူင်းတႆးၵေႃႈ ႁၢဝ်ႈႁႅင်းမႃးၵူႈဝၼ်း။ ၵူၼ်းဝၢၼ်ႈၵူၼ်းမိူင်းလၢႆလၢႆဝဵင်း ၼႂ်းၸိုင်ႈတႆး ႁူပ်ႉတၢင်းယၢပ်ႇၽိုတ်ႇ တႃႇမီးငိုၼ်းၸေႈၼႂ်းမိုဝ်းသေၸႂ်ႉၸၢႆႇ။ မိူၼ်ၼင်ႇတီႈဝဵင်းလႃႈသဵဝ်ႈ တႃႇၵႂႃႇထွၼ်ငိုၼ်းၸဝ်ႈၵဝ်ႇ ၼႂ်းယေးငိုၼ်းၼၼ်ႉ လႆႈၵႂႃႇၶဝ်ႈထႅဝ် ၸဵမ်မိူဝ်ႈတဵင်ႈၶိုၼ်းၸၢႆႇ။ ၼိုင်ႈဝၼ်းသမ်ႉ ပၼ်ၵူၼ်းထွၼ်ငိုၼ်းတႃႇ 30 ၵေႃႉၵူၺ်း၊ ၼိုင်ႈၵေႃႉသမ်ႉ လႆႈထွၼ် 300,000 ၸၢတ်ႈၵူၺ်း။ ပေႃးပဵၼ်သၢႆတပ်ႉသိုၵ်းမၢၼ်ႈတႄႉ ၶဝ်ႈတၢင်းၽၵ်းတူတၢင်းလင်သေ ၶႂ်ႈထွၼ်ငိုၼ်းၵႃႈႁိုဝ်ၵေႃႈလႆႈ ၵူၼ်းလႃႈသဵဝ်ႈလၢတ်ႈၼႄၼင်ႇၼႆ။ တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းသေ ၾၢႆႇမိူင်းၶႄႇ ပိၵ်ႉႁပ်းလႅၼ်လိၼ် ၶဵင်ႈၶႅင်လွင်ႈႁူမ်ႇလူမ်ႈ ႁၢဝ်ႈႁၢဝ်ႈႁႅင်းႁႅင်းလႄႈ ၵူၼ်းမိူင်းၸိူဝ်းၽုၵ်ႇသွမ်ႈၵႃႉၶၢႆတေႃႇမိူင်းၶႄႇ ဢမ်ႇပဵၼ်ၵၢၼ်။ ၶူဝ်းသူၼ်ဢၼ်တေႃႉတၢင်ႇၶဝ်ႈမိူင်းၶႄႇ ၶၢႆဢမ်ႇလႆႈလႄႈ ဢွႆႈတၢင်းမၢၵ်ႇပၵ်း ၼပ်ႉႁူဝ်ပၢၵ်ႇတၢၼ်ႇ ထွၵ်ႇတူၵ်းၼမ်ႉမၢဝ်း။ ၼႂ်းၸႄႈတွၼ်ႈမူႇၸေႊ ၸွမ်းသၢပ်ႇၼမ်ႉမၢဝ်း ဢၼ်တိတ်းၸပ်းလႅၼ်လိၼ်ၶႄႇတင်းသဵင်ႈ ၾၢႆႇတၢင်းမိူင်းၶႄႇ လွမ်ႉႁူဝ်ႉႁႄႉဢိုတ်း ႁူးၵႃႉၶၢႆဝႆႉၵူႈႁူးလႄႈ ၶူဝ်းၵုၼ်ႇတႃႇသူင်ႇၶၢႆ သဵၼ်ႈတၢင်းပဵၼ်တၢင်းၵၢၼ်ၵေႃႈလီ သဵၼ်ႈတၢင်းလွမ်လွမ် တေႃႉသူင်ႇၵေႃႈလီ တေႃႉၶၢႆသင်ဢမ်ႇလႆႈ။ ၼႂ်းၸႄႈဝဵင်းၼမ်ႉၶမ်း တီႈၾင်ႇၼမ်ႉမၢဝ်းၼၼ်ႉ သူင်ႇၶၢႆၸူးမိူင်းၶႄႇသမ်ႉ သဵၼ်ႈတၢင်းဢမ်ႇပွင်ႇလႄႈ မီးၵူၼ်းဢဝ်ဢွႆႈထွၵ်ႇလူင်းႁိမ်းၾင်ႇၼမ်ႉမၢဝ်းၵူႈဝၼ်း။ ၼႂ်းဝၼ်းလဵဝ်ၵူၺ်း ဢဝ်လႅမ်ႈဢွႆႈထွၵ်ႇလူင်းၼမ်ႉမၢဝ်း 400 တၢၼ်ႇၼႆ ၵူၼ်းၵႃႉဢွႆႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢၼ်ၶဝ်ၽၼ်းၼႆႉ တမ်းဝႆႉ မၼ်းထွၵ်ႇဢႃႈ ယဝ်ႉၶိုၼ်း တေထွၵ်ႇထႅင်ႈ တေထွၵ်ႇထႅင်ႈ ဝၼ်းလဵဝ်ၵူၺ်းၼၼ်ႉ 400 ႁိမ်းႁွမ်းဢႃႈ။ မိူဝ်ႈဝႃးၼႆႉ မၼ်းထွၵ်ႇလႄႈ ဢၼ်ပႆႇလႆႈထွၵ်ႇၵေႃႈမီး။ ႁဵတ်းသင်ၼႆ ၶႄႇၶဝ်ဢမ်ႇပၼ်ၶဝ်ႈၼၼ်ႉၼႃႇ၊ ဢဝ်လွင်ႈတၢင်းၶူဝ်ႇဝိတ်ႉၼႆႉ ဢမ်ႇပၼ်ၶဝ်ႈၼၼ်ႉၼႃႇ။ ဢွႆႈဢၼ်ထႅပ်းဝႆႉႁိုင်လိူၼ်ပၢႆၼၼ်ႉ ၼဝ်ႈ ၵမ်ႈၽွင်ႈၵေႃႈႁႅင်ႈ ၶၢႆဢမ်ႇလႆႈယဝ်ႉလႄႈ လိူဝ်သေထွၵ်ႇပႅတ်ႈ ဢမ်ႇမီးတၢင်းလိူၵ်ႈ။ ၶၼ်ဢွႆႈယၢမ်းလဵဝ် 1 တၢၼ်ႇမီး 430 ယွၼ်ႇ တူၵ်းငိုၼ်းမၢၼ်ႈႁိမ်း 200,000 သုမ်းတႄႉသုမ်းဝႃႈ ဝႃႈၼႆ။ ၵဵဝ်ႇၵပ်းလွင်ႈပၼ်ႁႃသူၼ်ဢွႆႈၼႆႉသေ ၵူၼ်းၼုမ်ႇၽူႈၸွႆႈထႅမ်ၵၢၼ်ၽုၵ်ႇသွမ်ႈ ၼႂ်းမိူင်းတႆးပွတ်းႁွင်ႇ လၢတ်ႈဝႃႈ မၼ်းၽုၵ်ႇၼႆႉ တီႈလိၼ်ၼမ်ႉၶမ်းၼႆႉ ၽုၵ်ႇၼႆႉ တေထိုင်တၢင်း တီႈဢႃႇလႅတ်ႉသ ဝၢၼ်ႈတႃႇတၢင်းၼၼ်ႉၼႃႇ ထိုင်တၢင်းပုၼ်ႉၵႂႃႇ သူၼ်ဢွႆႈၼႃႇ။ တၢင်းၼႆႉၵေႃႈ ၶႂ်ႈၽႅဝ်ပွတ်းသႅၼ်ဝီလူး တီႈၼမ်ႉၽၵ်းၵႃႈတၢင်းပိုၼ်ႉလူး ၶိုၼ်ႈမႃးတီႈၵူတ်ႉၶၢႆၸိူဝ်းၼႆႉ ထိုင်မိူင်းပၢင်း တေထိုင်ၼမ်ႉဢုၼ်ႇ ပိၵ်ႉၼမ်ႉဢုၼ်ႇၼၼ်ႉၼႃႇ ထိုင်ပွတ်းၸိူဝ်းၼၼ်ႉၼႃႇ ပဵၼ်ဢွႆႈမူတ်းဢႃႈ မိူဝ်ႈလဵဝ်ၼႃႇ ပွတ်းႁွင်ႇၼႃႇ ၺႃးတင်းသၢႆမူတ်းဢႃႈ တင်းၺႃးမိူၼ်ၵၼ်တင်းမူတ်းဢႃႈ။ ဢၼ်ႁဝ်းၽုၵ်ႇ မိူဝ်ႈသေႁဝ်းၽုၵ်ႇၼၼ်ႉ ၶဝ်ထုၵ်ႇပၼ်ၼႆႉ 150 ယဝ်ႉ တႃႇၼိုင်ႈမူး ၶဝ်ပၼ်ႁိမ်။ ၵူၺ်းၵႃႈဝႃႈ ဢၼ်ႁဝ်းၸႂ်ႉၼႆႉသမ်ႉၵႃႈ မၼ်းတေလႆႈဢွၵ်ႇ မၼ်းၵေႃႈတိတ်းဝႆႉၼႂ်းၼီႈ ၼႂ်းၶွမ်ႇပၼီႇဝႆႉၶဝ်။ ၼႂ်းမိူင်းတႆးပွတ်းႁွင်ႇၼႆႉ ၼွၵ်ႈသေဢွႆႈမၢၵ်ႇပၵ်း တၢင်ႇၸိူဝ်းၵေႃႈဢမ်ႇၸၢင်ႈၶၢႆ သဵၼ်ႈတၢင်းပိၵ်ႉတၼ် မၢၵ်ႇပၵ်းၼပ်ႉႁူဝ်ပၢၵ်ႇတၢၼ်ႇၵေႃႈ လႆႈထွၵ်ႇလူင်းၼမ်ႉမၢဝ်းၼင်ႇၵဝ်ႇ။ လိူဝ်ၼၼ်ႉ မၢၵ်ႇၽိတ်ႉဢၼ်ၵူၼ်းမိူင်းမၢၼ်ႈတူင်ႈပဵင်းၶဝ်ၽုၵ်ႇ တေႃႉတၢင်ႇၶၢႆတေႃႇမိူင်းၶႄႇၵေႃႈ ၶၼ်မၢၵ်ႇၽိတ်ႉၼိုင်ႈၸွႆႉ လုၵ်ႉတီႈ 7,000 ၵျၢတ်ႈၼၼ်ႉ လူင်းထိုင်ပႃႈတႂ်ႈ 300 ၸိူဝ်းၼႆႉလႄႈ ႁူပ်ႉတၢင်းယၢပ်ႇၽိုတ်ႇမိူၼ်ၵၼ်။ ၶပ်ႉမၢႆပွႆႇသဵင် ၾၢႆႇတႆးတွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၶၢဝ်ႇၸႂ်ယီႈၽုင် ၼၢင်းၼၢင်းယီႈႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်ႇသိုဝ်ႉႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။